မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ထႅင်ႈၶႃႈ ဝႃႈလၢႆးၶႄႉႁိူဝ်း တၢင်းမိူင်းၽုင်ႉပူင်း မိူၼ်ႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉတႄႉၵေႃႈ တေပဵၼ်လၢႆးၶႄႉႁိူဝ်း တၢင်းမိူင်းၽုင်ႉပူင်းႁဝ်းၶႃႈၼႆၶႃႈၼေႃႈ။ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ပေႃးဝႃႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈ ၸႂ်ၸႂ်လႆႈၸႂ်ၶလိပ်ႉႁူဝ်ၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉပၼ်ပႃး ယဝ်ႉၵေႃႈ တဵၵ်း သပ်ႉသၶရၢႆႉ ဝႆႉပၼ်ပႃးၼႆၶႃႈၼေႃႈ။ ပေႃးႁဝ်းၶႃႈလူင်းၶလိပ်ႉဝီႇတီႇဢူဝ်ႇမႃးမႂ်ႇမႂ်ႇၼႆ ပီႈၼွင်ႉႁဝ်းၶဝ်ၶႃႈ တေလႆႈႁၼ်ပဵၼ်ၵေႃႉဢွၼ်တၢင်းသုတ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။